မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢႆး လီၵူဝ်လီၵၢၵ်ႇ မီးၼၢင်းယိင်းသၢဝ်လဝ်ႈၵေႃႉၼိုင်ႈ ထုၵ်ႇၺႃးၵေႃႉႁၵ်ႉႁဵတ်းတီႈ ထိုင်တီႈပေႃးလူႉသဵင်ႈသၢႆၸႂ် ၵမ်းၼၼ်ႉၵေႃႈ တႅပ်းပဵၼ်ပိတ်းပဵၼ်ပွတ်း သႂ်ႇထူင်ပဵၼ်လၢႆထူင် ယဝ်ႉၵေႃႈ ၵႂႃႇပႅတ်ႈတူၵ်းၼမ်ႉ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 3 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ မွၵ်ႈ 8 မူင်း ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈပၢၵ်ႇၵရဵတ်ႇ လႄႈ ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈထုင်ႉသွင်ႁွင်ႇ လႆႈႁူမ်ႈၵၼ် ယဝ်ႉၵေႃႈ လူင်းပိုၼ်ႉတီႈ ၵူတ်ႇထတ်းတူၺ်း ႁိမ်းႁွမ်း ႁွင်ႈၼမ်ႉမႄႈၼမ်ႉၼေႃႈ ဢၼ်မီးဝႆႉယူႇတီႈ ႁိမ်းတၢင်းၶဝ်ႈႁူင်းႁဵၼ်း ၸိုဝ်ႈလင်တီႈၼိုင်ႈ ပိူဝ်ႈတႃႇၸွမ်းႁႃၶၢပ်ႈတူဝ် ၼၢင်းယိင်းသၢဝ်လဝ်ႈၵေႃႉၼႆႉၼႆၶႃႈဢေႃႈ။ လႆႈႁူႉဝႃႈ မၼ်းၼၢင်းၼႆႉပဵၼ်သၢဝ်လၢဝ်းၶႃႈ ဢႃႇယုမီးမွၵ်ႈ 20 ပီၼႆဢေႃႈ။ ထုၵ်ႇၺႃးၵေႃႉႁၵ်ႉပဵၼ်ၵူၼ်းလၢဝ်းမိူၼ်ၵၼ်ၼေႃႈ ႁဵတ်းတီႈမၼ်းၼၢင်း ထိုင်တီႈပေႃးလူႉသဵင်ႈသၢႆၸႂ် ၼႂ်းပိုၼ်ႉတီႈထုင်ႉသွင်ႁွင်ႇ။ ပေႃးယဝ်ႉၵေႃႈ ဢဝ်ၶၢပ်ႈတူဝ်မၼ်းၼၢင်းၼႆႉ ႁဵတ်းပဵၼ်ပိတ်းပဵၼ်ပွတ်း သႂ်ႇပဵၼ်လၢႆလၢႆထူင် ယဝ်ႉၵေႃႈ မႃးပွႆႇပႅတ်ႈ တၢင်းပွတ်းတွၼ်ႈပၢၵ်ႇၵရဵတ်ႇ ႁဵတ်းၸိူင်ႉၼႆၼေႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ႁူပ်ႉထူပ်းႁၼ်ၶႃႈၼႃႇ ၶၢပ်ႈတူဝ်မၼ်းၼၢင်းၼႆႉၼႆ သႂ်ႇဝႆႉၼႂ်းထူင်လမ်လမ် ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼၼ်ႉယဝ်ႉ။ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸွမ်းႁႃတူဝ် ဢၼ်ပဵၼ်ၵေႃႉႁၵ်ႉၼၢင်းယိင်းသၢဝ်လဝ်ႈၵေႃႉၼႆႉၶႃႈ။ လိုၼ်းသုတ်းၼႆၵေႃႈ တီႉၺွပ်းၵုမ်းတူဝ်လႆႈၶႃႈ။ ၸိုဝ်ႈမၼ်းၸၢႆးၼၼ်ႉႁွင်ႉဝႃႈ ၼၢႆးတွမ်ႉ ဢႃႇယုလႆႈ 26 ပီ ပဵၼ်ၵူၼ်းလၢဝ်းၶႃႈ။ တီႉၺွပ်းၵုမ်းတူဝ်လႆႈ ႁိမ်းႁွမ်း ၼႃႈလၢၼ်ႇလႅၼ်လိၼ် တီႈၼွင်ၶၢႆ ၽွင်းမၼ်းၸၢႆးၼၼ်ႉ ႁႃလၢႆးတၢင်းၶိုင် တေပွၵ်ႈၶိုၼ်းဝၢၼ်ႈၵိူတ်ႇတီႈမိူင်းလၢဝ်း ႁဵတ်းၸိူင်ႉၼႆဢေႃႈ။ လႆႈတွင်ႈလႆႈထၢမ်သေ ၼၢႆးတွမ်ႉၼၼ်ႉလၢတ်ႈဝႃႈ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ မၼ်းၸၢႆးၼႆႉ လႆႈၵႂႃႇၸွမ်းၶႆႈၵေႃႉႁၵ်ႉမၼ်း တီႈၽတ်ႉထယႃး ယွၼ်ႉၵွပ်ႈပိူဝ်ႈဝႃႈ ၶႅၼ်ႇၼေႃႈ ၵေႃႉႁၵ်ႉမၼ်းၼႆႉသမ်ႉ ၵႂႃႇႁဵတ်းၵၢၼ်ဢႅၼ်ႇတႃႇထဵၼ်ႇၼေႃႈ ႁဵတ်းၵၢၼ်တီႈၼႂ်းသဵင်မူၼ်ႈသိူဝ်း ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈၵႂႃႇၸွမ်းၶႆႈသေ ၸူးၵၼ်မႃး မႃးထိုင်တီႈႁွင်ႈလိုၵ်ႉၶွင်ၼၢႆးတွမ်ႉ ဢၼ်မီးဝႆႉယူႇတီႈမိူင်းၵွၵ်ႇ ၵုင်းထဵပ်ႈ ၵမ်းၼၼ်ႉၶဝ်ၼႆႉၵေႃႈ လႆႈၽိတ်းထဵင်ၽိတ်းမေႃးၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၼၢႆးတွမ်ႉၼႆႉ မၼ်းၵေႃႈပၢၵ်ႈပႅတ်ႈဝႃႈ မၼ်းဢမ်ႇလႆႈႁဵတ်းတီႈၵေႃႉႁၵ်ႉမၼ်းဝႃႈ မၼ်းလၢတ်ႈဝႃႈ ၵေႃႉႁၵ်ႉမၼ်းၼၼ်ႉ ႁဵတ်းတီႈတူဝ်ၵဝ်ႇမၼ်းၶိုၼ်းၵူၺ်း ၸိူင်ႉၼႆၼႃႇ။ ၽိူဝ်ႇဝႃႈၵေႃႉႁၵ်ႉမၼ်းၼၼ်ႉသဵင်ႈၵႂႃႇယဝ်ႉၼႆ မၼ်းၸၢႆးၼႆႉၵေႃႈ ဢဝ်ၶၢပ်ႈတူဝ်ၵေႃႉႁၵ်ႉမၼ်းၼၼ်ႉ ႁဵတ်းပဵၼ်ပိတ်းပဵၼ်ပွတ်း သႂ်ႇထူင်လမ်ၼႆႉ မွၵ်ႈပႅတ်ႇထူင် ပေႃးယဝ်ႉၵေႃႈ ဢဝ်ၵႂႃႇပႅတ်ႈ ဝၢႆးႁႂ်ႈၵႂႃႇပႅတ်ႈယဝ်ႉၼႆ မၼ်းၸၢႆးၼႆႉၵေႃႈ ၵႂႃႇႁဵတ်းၵၢၼ် မိူၼ်ၼင်ႇပၵ်းၵဝ်ႇပိူင်ၵဝ်ႇ ႁဵတ်းၸိူင်ႉၼၼ်ၵူၺ်းၼႆဝႃႈၼႃႇ။ ၽိူဝ်ႇဝႃႈႁွတ်ႈထိုင်မႃး ၶိင်ႇၶၢဝ်းယၢမ်းဝၼ်းထီႉ 24 မွၵ်ႈၵၢင်ၼႂ် 8 မူင်းၼႆႉၶႃႈ မၼ်းၸၢႆးၵေႃႈလႆႈၶီႇႁိူဝ်းမိၼ်ၵႂႃႇလူင်းတီႈဢူႇတွၼ်းၶႃႈ။ သိုပ်ႇၼၼ်ႉၼႆၵေႃႈ ႁႃလၢႆးတၢင်းၶိုင် တေၶၢမ်ႈလႅၼ်လိၼ် ႁႂ်ႈၵေႃႈ ပွၵ်ႈၶိုၼ်းတီႈမိူင်းလၢဝ်း ၵူၺ်းၵႃႈဝႃႈ ဢမ်ႇတၼ်းလွတ်ႈၼေႃႈ ထုၵ်ႇၺႃး ၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း တီႈၼွင်ၶၢႆၼၼ်ႉ တီႉၺွပ်းၵုမ်းတူဝ်မၼ်းၸၢႆးလႆႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ မိူဝ်ႈလဵဝ်လႆႈႁူႉဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈ တိုၵ်ႉထၢမ် တိုၵ်ႉႁႃသၢၵ်ႈသေႇလၵ်းထၢၼ်မၼ်းလႄႈ ထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းယူႇ တိၵ်းတိၵ်း ႁဵတ်းၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ လီၵူဝ်လီၵၢၵ်ႇတႄႉၶႃႈၼေႃႈ ႁဵတ်းလႄႈၸိူင်ႉႁိုဝ်ၵေႃႈ ဢမ်ႇႁူႉႁဵတ်းၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈၼႂ်းမိူင်းတႆးဢိတ်းၼိုင်ႈၼႆၶႃႈၼေႃႈ။ တၢင်းပွတ်းတွၼ်ႈမိူင်းတႆးပွတ်းႁွင်ႇ တီႈဝဵင်းၵူတ်ႉၶၢႆၼႆၶႃႈဢေႃႈ။ ၼႂ်းပၢင်တိုၵ်းၼႂ်းၵႄႈသိုၵ်းၵူဝ်းၵၢင်ႉ MNDAA လႄႈတင်းသိုၵ်းတဢၢင်း TNLA ဢၼ်ပဵၼ်မႃးၼႂ်းလိူၼ်ထူၼ်ႈ 3 တင်ႈတႄႇဢဝ်ဝၼ်းထီႉ 14 တီႈၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇၼၼ်ႉ ၵူၼ်းမိူင်းလႆႈလူႉသဵင်ႈသၢႆၸႂ်လႄႈ မၢတ်ႇၸဵပ်းၸွမ်းသေယဝ်ႉ ၵူၺ်းဢမ်ႇၵႃး ႁိူၼ်းယေးဝတ်ႉဝႃးၽႃသိူဝ်ႇၼႆၵေႃႈ မီးလွင်ႈလႆႈလူႉၵွႆၸွမ်းတင်းၼမ်ၼႆယဝ်ႉၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈ မွၵ်ႇလၢတ်ႈၼႄဝႃႈ ယွၼ်ႉၵွပ်ႈပိူဝ်ႈဝႃႈ ၾၢႆႇသိုၵ်းၵူဝ်းၵၢင်ႉ ဢဝ်တရူၼ်းပွႆႇမၢၵ်ႇသႂ်ႇ ဢဝ်ၵွင်ႈလူင်ၵွင်ႈဢွၼ်ႇယိုဝ်းသႂ်ႇလႄႈ ၵူၼ်းမိူင်းလႆႈလူႉသဵင်ႈသၢႆၸႂ်ၵႂႃႇပႅတ်ႇၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇၵေႃႉၼိုင်ႈ ဢၼ်လႆႈတိူဝ်ႉမၢတ်ႇသမ်ႉ မီးယူႇမွၵ်ႈၸဵတ်းၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇသီႇၵေႃႉ။ ႁိူၼ်းယေးဝတ်ႉဝႃး ဢၼ်လႆႈလူႉသုမ်းၼႆၵေႃႈ တီႈဝၢၼ်ႈလွႆသႅင်ၵဝ်ႈလင်၊ ဝတ်ႉၵျွင်းမုၼ်ၸဝ်ႈၼိုင်ႈလင်၊ ႁူင်းႁဵၼ်းၼိုင်ႈလင်၊ တီႈဝၢၼ်ႈႁူဝ်ၸၢင်ႉသမ်ႉ ႁိူၼ်းယေးသၢမ်လင်၊ တီႈဝၢၼ်ႈမၢၼ်ႈထၢၼ်ၵေႃႈ ဝတ်ႉၵျွင်းႁူဝ်ဝၢၼ်ႈလႄႈ ၵျွင်းသူၺ်ႇၵပႃႇဢေး လူႉၵွႆၵႂႃႇ ႁူမ်ႈတင်းသဵင်ႈ ႁိူၼ်းယေးလူႉၵွႆၵႂႃႇ 12 လင်၊ ဝတ်ႉၵျွင်းသၢမ်လင်လႄႈ ႁူင်းႁဵၼ်းၼိုင်ႈလင်ၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈလူႉလွင်ႈသုမ်းၸိူဝ်းၼၼ်ႉသေၵေႃႈ ၽူႈမီးပုၼ်ႈၽွၼ်းၾၢႆႇသိုၵ်းၵူဝ်းၵၢင်ႉၶဝ် မႃးၵဵပ်းသဵၼ်ႈမၢႆၵႂႃႇ လၢတ်ႈဝႃႈတေတၢင်ႇထိုင်ပၢၼ်ၼိူဝ်သေ တေမူၼ်ႉမႄးပၼ်ၶိုၼ်း ၵူၺ်းၵႃႈဝႃႈ ဢမ်ႇႁပ်ႉႁွင်းဝႃႈ တေမႄးႁဵတ်းပၼ်ႁႂ်ႈမၼ်းမိူၼ်ၶိုၼ်းဢၼ်ၵဝ်ႇ။ ႁၢၼ်ႉတေႃႇဝၼ်းမိူဝ်ႈၼႆႉၵေႃႈ ပႆႇႁၼ်မႃးပၼ်တၢင်းၵမ်ႉထႅမ်သင်ၼႆယဝ်ႉၶႃႈ။ တႃႇသိုၵ်းသွင်ၾၢႆႇ တေလီတေႃႇၵၼ်ၶိုၼ်းၼၼ်ႉ မီးလွင်ႈႁူပ်ႉထူပ်းဢုပ်ႇၵုမ်ၵၼ် ၶၢဝ်းတၢင်း 4 ဝၼ်း ၽွမ်ႉလႆႈၸႂ်ၵၼ်ႁႃႈၶေႃႈ လွင်ႈဝႃႈ တေဢမ်ႇယိုဝ်းၵၼ် တေၶိုၼ်းပဵၼ်ဢူၺ်းလီၵၼ်။ ၸႄႈဝဵင်းၵူတ်ႉၶၢႆၼႆႉ ၾၢႆႇသိုၵ်းၵူဝ်းၵၢင်ႉ တေၽွင်းငမ်းၸုမ်းလဵဝ် တေပွႆႇပၼ်ၶိုၼ်း ၵူၼ်းသိုၵ်း TNLA ပၢၵ်ႇပၢႆ ဢၼ်သိုၵ်းၵူဝ်းၵၢင်ႉ တီႉၺွပ်းဝႆႉ တေတမ်းဝၢင်းတီႈယူႇ တပ်ႉသွင်ၾၢႆႇ ၸဵမ်ၸိူဝ်းၼၼ်ႉၼႆဢေႃႈ။ ထိုင်မႃးၼႂ်းဝၼ်းထီႉ 24 လိူၼ်ထူၼ်ႈ 3 ပီ 2026 ၼႆႉ ၸွမ်ပိဝ်သိုၵ်းလွႆ ဢၼ်ၺႃးပူတ်းလူင်းပႅတ်ႈတီႈ ဢွင်ႈၵႃႉၵုၼ်ႇ ပၢၵ်ႇႁႃႈလၵ်းၼၼ်ႉ လႆႈၶိုၼ်းႁၼ်ပူၵ်းတင်ႈၶိုၼ်း မိူၼ်ၵဝ်ႇယူႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တၢင်ႇဝႆႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၵဵဝ်ႇၵပ်းလူၺ်ႈလွင်ႈဝီႇသႃႇၼႆဢေႃႈ။ မိူဝ်ႈလဵဝ် တီႈၼႂ်းမိူင်းထႆး ႁၢင်ႈႁႅၼ်းတီႈတေလူတ်းယွမ်းဝီႇသႃႇ လုၵ်ႉတီႈ 60 ဝၼ်း ႁႅဝ်ၵေႃႈမႃးပဵၼ် 30 ဝၼ်းၼႆၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း တီႈႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း လႆႈၸတ်းႁဵတ်းပၢင်ႁူပ်ႉထူပ်း ပၢင်သွၼ် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တူဝ်ႈတၢင်းလုၵ်ႈလုမ်ႈၾႃႉၼႆၶႃႈၼေႃႈ။ တွၼ်ႈတႃႇပီ 2026 ၼႆၶႃႈ တီႈႁူင်းလိုဝ်ႈသဝ်း သႅၼ်ႇထရႃး ၵရႅၼ်း လၢတ်ႈၽၢဝ်ႉ မိူင်းၵွၵ်ႇ ၵုင်းထဵပ်ႈ ၼႆဢေႃႈ။ တၢင်းၾၢႆႇၽွင်းလူင်ၾၢႆႇၼွၵ်ႈမိူင်း မိူင်းထႆးၶႃႈၼေႃႈ ၵေႃႈလႆႈလၢတ်ႈဝႃႈ မိူဝ်ႈလဵဝ် တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ လႆႈဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈဝီႇသႃႇၶႃႈ။ မိူဝ်ႈပူၼ်ႉမႃးၼၼ်ႉ ဝီႇသႃႇၼႆႉ လႆႈယူႇ 60 ဝၼ်း ႁဵတ်းၸိူင်ႉၼႆၶႃႈၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼေႃႈ တၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉၵေႃႈ ႁၼ်ဝႃႈ ပိူဝ်ႈတႃႇၵမ်ႉထႅမ် ႁႂ်ႈၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၼႆႉ မႃးဢႅဝ်ႇမႃးလႄႇ တီႈၼႂ်းမိူင်းထႆး ၼမ်ၼမ် ဝႃႈသင်ဝႃႈ ႁဵတ်းၸိူင်ႉၼႆ ႁႄႉၵေႃႈ တိူဝ်းပၼ်ဝီႇသႃႇ။ ၵူၺ်းၵႃႈဝႃႈ သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉသမ်ႉ မီးလွင်ႈႁူပ်ႉထူပ်းႁၼ်ပႃးဝႃႈ ၵူၼ်းမၢင်ၸိူဝ်းၼႆႉ ဢဝ်တိုဝ်ႉတၢင်း ၾရီးဝီႇသႃႇၼႆႉသေ မႃးယူႇတီႈၼႂ်းမိူင်းထႆး လူၺ်ႈမီးလွင်ႈႁဵတ်းတၢင်းသၢင်ႈ တၢင်ႇၸိူဝ်ႉတၢင်ႇပိူင် ဢမ်ႇၸႂ်ႈလႄႈဝႃႈ မႃးဢႅဝ်ႇယူဝ်းယူဝ်း ႁဵတ်းၼႆၼၼ်ႉၼႃႇၼႃႇ။ ၵွပ်ႈပိူဝ်ႈၸိူင်ႉၼင်ႇၼၼ် ႁႄႉၵေႃႈ ၸင်ႇလႆႈႁၼ်ထိုင်ဝႃႈ တေလူတ်းယွမ်း ဢႃႇယု ၾရီးဝီႇသႃႇၼႆႉၶႃႈၼႃႇ လုၵ်ႉတီႈ 60 ဝၼ်း ႁႄႉၵေႃႈ လိူဝ် 30 ဝၼ်း ႁဵတ်းၸိူင်ႉၼႆၶႃႈဢေႃႈ။ လႄႈ သင်ၸိူဝ်ႉၼင်ႇဝႃႈ ၵူၼ်းဢွၵ်ႇၶၢဝ်းတၢင်း မၢင်ၵေႃႉ တီႈဢၼ်မီးၽႅၼ်ၵၢၼ် တေၶႂ်ႈဢႅဝ်ႇလႄႇ ၼမ်လိူဝ်သေ 30 ဝၼ်းၼႆၵေႃႈ တၢင်ႇယိုၼ်ႈလႆႈထႅင်ႈ တီႈၽူႈမီးပုၼ်ႈၽွၼ်းၶဝ် ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝီႇသႃႇၼႆၶႃႈဢေႃႈ။ မိူဝ်ႈဝႃးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢုပ်ႇဢူဝ်းၵၼ် လႆႈပၼ်ပၢင်သွၼ်ၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၸဝ်ႈၼႃႈတီႈ ဢၼ်ယူႇဝႆႉတီႈၼႂ်းႁွင်ႈၵၢၼ်ၾၢႆႇၼွၵ်ႈမိူင်းၼႆႉၶႃႈၼႃႇ ပိူၼ်ႈၵေႃႈ ႁဵတ်းသင်လႄႈဝႃႈ တူဝ်ႈတၢင်းလုၵ်ႈၼႆႉ မၼ်းတေမီးလုမ်းတၢင်ႇလၢႆတီႈ ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ၼၼ်ႉယဝ်ႉၶႃႈ ပိူၼ်ႈၵေႃႈလႆႈၸတ်းႁဵတ်းပၢင်သွၼ် ဝႃႈသင်ဝႃႈ တေမီးလွင်ႈပိၼ်ႇပၢႆႇလႅၵ်ႈလၢႆႈ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပိူင်ဢၼ်ၼႆႉတႄႉၵေႃႈ တေတႄႇၸႂ်ႉတိုဝ်းၵႂႃႇ မိူဝ်ႈလႂ်ၼႆတႄႉၵေႃႈ ဢမ်ႇပႆႇႁၼ်တႅမ်ႈဝႆႉတႅၵ်ႇလႅင်းၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈၼႆၶႃႈ။ ပိူင်ၼႆႉ ၸွင်ႇတေပႃး တွၼ်ႈတႃႇၵူၼ်းဢၼ်ယိပ်းဝႆႉပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ မိူင်းႁူမ်ႈတုမ်ႁိုဝ်ၼႆၼၼ်ႉတႄႉၵေႃႈ ဢမ်ႇႁူႉၶႃႈၼေႃႈ။ ၵေႃႈပေႃးမီးလွင်ႈၶိုပ်ႈၼႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ဢွၵ်ႇမႃးထႅင်ႈၸိူင်ႉႁိုဝ်ၼႆၵေႃႈ ၶႃႈတေဢဝ်မႃးဢပ်ႉတဵတ်ႉပၼ်ပီႈၼွင်ႉၶႃႈၵႂႃႇၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။